တွၼ်ႈ ၽြႃးပုမ် ဢလွင်းၸၢႆးၵလၼ်ႇ လႄႈ ၼၢင်းၼၵႃး။ ၵွၼ်ႇတႃႇတေၶဝ်ႈတူၺ်း ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈ။ မီးယူႇဝၼ်းၼိုင်ႈ ၸၢႆးၵလၼ်ႇ ဢွၵ်ႇပႆလဵၼ်ႈသေ လႆႈငိၼ်းသဵင်လုၵ်ႈဢွၼ်ႇ သႅၼ်းႁုၼ်ႈလဵဝ်ၵၼ်လႄႈ သဵင်လင်မေႃး တၢင်းၶၢင်ႈၶၢင်ႈ။ မၼ်းၸၢႆးၵေႃႈ လႆႈငိၼ်းသဵင်ၸိူင်ႉၼၼ်သေ လႆႈၶဝ်ႈၵႂႃႇတူၺ်းၸမ်ၸမ်။ မၼ်းၸၢႆးပေႃးတူၵ်းၸႂ်ၵႂႃႇ လုၵ်ႈဢွၼ်ႇၸိူဝ်းၼၼ်ႉ လႆႈႁႅမ်ငူးဢွၼ်ႇဝႆႉၼႆၶႃႈဢေႃႈ။ မၼ်းၸၢႆးႁၼ်သေ မၼ်းၸၢႆးပဵၼ်ဢၼ်ဢီးလူငူးၼၼ်ႉတႄႉတႄႉ။ ၸွမ်းလူၺ်ႈၸၢႆးၵလၼ်ႇ ပဵၼ်ၵူၼ်းမီးမဵတ်ႉတႃႇ မေႃဢီးလူတူဝ်သတ်းလႄႈ ၸၢႆးၵလၼ်ႇ ယဵၼ်ႉဢမ်ႇလႆႈလႄႈ ထၢမ်ၶဝ်ၸိူဝ်းၼၼ်ႉၵႂႃႇဝႃႈ၊ သူႁႅမ်မၼ်းႁဵတ်းသင်၊ မၼ်းၵေႃႈႁဵတ်းသင်တီႈၽႂ်။ ၵမ်းၼႆႉ ၶဝ်လုၵ်ႈဢွၼ်ႇၸိူဝ်းၼၼ်ႉၵေႃႈဝႃႈ၊ ပေႃးမၼ်းဢွၵ်ႇၵႂႃႇတၢင်းၼွၵ်ႈၵေႃႈ မၼ်းတေၵႂႃႇႁဵတ်းတီႈပိူၼ်ႈၵူၺ်းဢေႃႈ၊ မၼ်းဢမ်ႇႁဵတ်းသင်ၽႂ်လေႃႈ။ ႁႃႈတေတူၺ်းထိုင်မၼ်းၵူၺ်း၊ သူၸဝ်ႈဢမ်ႇၵူဝ်ဝူတ်ႈၵၢမ်ႇႁႃႉၼႆ။ လုၵ်ႈဢွၼ်ႇၸိူဝ်းၼၼ်ႉၵေႃႈ ၸုၵ်းထဵင်ၵၼ်ယူႇၵမ်းၼိုင်ႈသေ ၵမ်းလိုၼ်းသုတ်းၵေႃႈ လုၵ်ႈဢွၼ်ႇၸိူဝ်းၼၼ်ႉၵေႃႈ ယွမ်းပွႆႇငူးတူဝ်ၼၼ်ႉ ပၼ်ၸၢႆးၵလၼ်ႇၼႆၶႃႈယဝ်ႉ။ ၸၢႆးၵလၼ်ႇ ႁၼ်ၸိူင်ႉၼၼ်ၼႆသေ ပဵၼ်ဢၼ်မီးၸႂ်မဵတ်ႉတႃႇဢီးလူမၼ်းတႄႉတႄႉၼႆသေ ငူးတူဝ်ၼၼ်ႉၵေႃႈ လႆႈတၢင်းမၢတ်ႇၸဵပ်း ယွၼ်ႉပိူဝ်ႈဝႃႈ ထုၵ်ႇလုၵ်ႈဢွၼ်ႇသၢမ်ၵေႃႉၼၼ်ႉ ပေႃႉႁႅမ်မၼ်းလႄႈ ၸၢႆးၵလၼ်ႇ ႁၼ်ယဝ်ႉၵေႃႈ ပဵၼ်ဢၼ်ဢီးလူသေ မႃးလုပ်ႈႁူဝ်မၼ်းဝႆႉယူႇၼႆၶႃႈဢေႃႈ။ ငူးတူဝ်ၼႆႉၵေႃႈ တူၺ်းႁၼ်ၸၢႆးၼၼ်ႉ မီးမဵတ်ႉတႃႇလႄႈ ငူးတူဝ်ၼႆႉၵေႃႈ ဢမ်ႇႁဵတ်းသင်တီႈၸၢႆးၵလၼ်ႇၼႆၶႃႈယဝ်ႉ။ ၵူၺ်းၵႃႈဝႃႈ ၸၢႆးၵလၼ်ႇတႄႉ ဢမ်ႇႁူႉဝႃႈ ငူးတူဝ်ၼႆႉ ပဵၼ်ဢီသင် လုၵ်ႉတၢင်းလႂ်မႃးၼႆသေ ၵူဝ်ဢမ်ႇလႆႈၵိၼ်လႄႈ မၼ်းၸၢႆးလႆႈမိူဝ်းဢဝ်ပႃတီႈႁိူၼ်းမၼ်းမႃး မႃးပၼ်ငူးတူဝ်ၼၼ်ႉၼႆၶႃႈယဝ်ႉ။ ၵူၺ်းၵႃႈဝႃႈ ငူးတူဝ်ၼၼ်ႉသမ်ႉ ႁၢႆၵႂႃႇတၢင်းလႂ်ၼႆ မၼ်းၸၢႆးထၢမ်ႁႃယူႇ။ ၵူၺ်းၵႃႈ မၼ်းၸၢႆးဢမ်ႇထၢင်ႇလႄႈ ယူႇယူႇ ၽူႈယိင်းၵေႃႉၼိုင်ႈ မႃးၼႄႁၢင်ႈမၼ်း တၢင်းၼႃႈၸၢႆးၵလၼ်ႇၼၼ်ႉ။ မၼ်းၸၢႆးၵေႃႈ လႆႈထၢမ်ၵႂႃႇဝႃႈ သူလုၵ်ႉတီႈလႂ်မႃးၼႆသေ သူပဵၼ်မႃးႁၢင်ႈလီ မၼ်းၸၢႆးထၢမ်ၵႂႃႇၸိူင်ႉၼႆၼႆၶႃႈဢေႃႈ။ မၼ်းၼၢင်းတွပ်ႇၵႂႃႇဝႃႈ ပဵၼ် ၶႃႈၵူၺ်း၊ ၶႃႈပဵၼ်ငူးတူဝ်ၼၼ်ႉဢေႃႈ။ ၼၢင်းငူးၶဵဝ် ၼၢင်းၼၵႃးၼၼ်ႉၵေႃႈ လႆႈလၢတ်ႈၼႄႁႂ်ႈၸၢႆးၼုမ်ႇၼၼ်ႉ ပူၵ်းပွင်ၸႂ်သေ ၵွၼ်ႇၸၢႆးၼုမ်ႇၼၼ်ႉ တေတူၵ်းၸႂ်ၵူဝ်မၼ်းၼၢင်းၼႆၶႃႈယဝ်ႉ။ တႄႉတႄႉ ၶႃႈဢမ်ႇၸႂ်ႈငူး၊ ၶႃႈပဵၼ်ၼၵႃးသေ ၽၢၼ်ႇႁဵတ်းငူးမႃး လႆႈမႃးၺႃးလုၵ်ႈဢွၼ်ႇသၢမ်ၵေႃႉၼၼ်ႉသေ ၶႃႈၸင်ႇလႆႈၺႃးႁႅမ်ၸိူင်ႉၼႆဢေႃႈ။ ဢေႃႈ ပေႃးၸိူင်ႉၼၼ် သူလုၵ်ႉတၢင်းလႂ်မႃးလႃႇ။ ၶႃႈလုၵ်ႉမႃးတၢင်းထမ်ႈၼၵႃးၼၼ်ႉဢေႃႈ။ ၶဝ်သွင်ၵေႃႉၼၼ်ႉၵေႃႈ လႆႈဢုပ်ႇၵၼ်ၵႂႃႇၵႂႃႇမႃးမႃး ႁဵတ်းႁႂ်ႈၸၢႆးၼုမ်ႇၼၼ်ႉ ႁူဝ်ၸႂ်တဵၼ်ႈႁႅင်းလႄႈ ၸပ်းၸႂ်ႁၵ်ႉမၼ်းၼၢင်းၵႂႃႇယဝ်ႉၼႆၶႃႈဢေႃႈ။ ၸၢႆးၼုမ်ႇၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းသေ ယုမ်ႉဝႆႉယူႇၼႂ်းၸႂ်ယူႇၼႆၶႃႈယဝ်ႉ။ ၵမ်းၼၼ်ႉ ၸၢႆးၵလၼ်ႇၵေႃႈ လႆႈထၢမ်ၼၢင်းၼၵႃးၼၼ်ႉဝႃႈ၊ ႁွႆးၸဵပ်းသူၼၼ်ႉ ပေႃးၽၢၼ်ႇမႃးလၢႆဝၼ်းယဝ်ႉ ပေႃးပူၼ်ႉမႃးလၢႆဝၼ်းယဝ်ႉ ပႆႇႁၢႆၵွၼ်ႇႁႃႉ။ မိူဝ်ႈၸဝ်ႈပဵၼ်ငူးၼၼ်ႉၵေႃႈ မိူၼ်ၵၼ် မၼ်းဢမ်ႇႁၢႆ။ ၶႃႈၵေႃႈဢမ်ႇႁူႉမိူၼ်ၵၼ် ယွၼ်ႉသင်လႄႈမၼ်းဢမ်ႇႁၢႆၼႆ ၶႃႈယင်းဢမ်ႇပွင်ႇၸႂ်ၵွၼ်ႇဢေႃႈ။ တႄႉၵေႃႈ ၶႂ်ႈယွၼ်ႉမၼ်းၶႃႈ ဢမ်ႇပဵၼ်သင် မၼ်းတေႁၢႆၵႂႃႇၵူၺ်းလႄႈမၼ်းၵူၺ်း ပီႈဢမ်ႇလူဝ်ႇမႆႈၸႂ်။ ဢေႃႈ ၸဝ်ႈဢွၵ်ႇမႃးလၢႆဝၼ်းၸိူင်ႉၼႆၼႆႉ ပေႃႈမႄႈၸဝ်ႈ တေမႆႈၸႂ်ဢေႃႈ ၸဝ်ႈဢမ်ႇပွၵ်ႈမိူဝ်းတီႈၸဝ်ႈယူႇယဝ်ႉႁႃႉ။ ၶႃႈဢမ်ႇတွင်းတၢင်းမိူဝ်း။ ပေႃးၸိူင်ႉၼၼ် သင်ပဵၼ်လႆႈ ၶႃႈၶႂ်ႈႁၼ်ၸဝ်ႈယူႇၼႂ်းႁၢင်ႈၼၵႃး ၽၢၼ်ႇပဵၼ်ႁၢင်ႈၼၵႃးသေပွၵ်ႈၼိုင်ႈ ၸွင်ႇတေႁဵတ်းလႆႈႁႃႉ။ ၵမ်းၼၼ်ႉ ၼၢင်းၼၵႃးဢွၼ်ႇၼႆႉၵေႃႈ လႆႈၽၢၼ်ႇသၢင်းပဵၼ်ႁၢင်ႈတူဝ်ၼၵႃးဢွၼ်ႇသေ မၼ်းၼၢင်းၵေႃႈ လႆႈၽၢၼ်ႇသၢင်းၵႂႃႇလွႆးလွႆးလႄႈ ပဵၼ်ႁၢင်ႈၼၵႃးဢွၼ်ႇၼႆၶႃႈယဝ်ႉ။ မၼ်းၸၢႆးၵေႃႈ လႆႈတွင်းတီႈဢၼ်ပဵၼ်ႁွႆးၸဵပ်းၼၼ်ႉသေ ၵူၺ်းၵႃႈ ယူႇယူႇ မီးၼၵႃးလူင်တူဝ်ၼိုင်ႈ ပေႃႇမႃးတၢင်းလင်မၼ်းသေ မႃးၵၢပ်ႈဢဝ်ၼၵႃးဢွၼ်ႇၼၼ်ႉၵႂႃႇၵမ်းလဵဝ်။ မၼ်းၸၢႆးၵေႃႈ ပဵၼ်ဢၼ်တူၵ်းၸႂ်ၵႂႃႇၼႆၶႃႈဢေႃႈ။ မၼ်းၸၢႆးၵေႃႈ ၵူဝ်ၵူဝ်ႁႄႁႄသေ ၸႂ်ပေႃးသၼ်ႇမူတ်းၼႆၶႃႈဢေႃႈ။ ၵူၺ်းၵႃႈ မၼ်းၸၢႆးၵေႃႈ တိူဝ်ႉၸႂ်ယူႇလွင်ႈၼိုင်ႈ၊ မၼ်းၸၢႆးၸွႆႈၼၢင်းၼၵႃးဢွၼ်ႇၼၼ်ႉ ဢမ်ႇတၼ်းလႆႈလႄႈ မၼ်းၸၢႆးပၼ်ၶေႃႈမၼ်ႈၵႅၼ်ႇတူဝ်ၵဝ်ႇမၼ်းဝႃႈ မၼ်းတေဢၢၼ်းၵႂႃႇထူပ်းၼၢင်းၼၵႃးႁႂ်ႈလႆႈ၊ ဢမ်ႇဝႃႈမၼ်းႁိုင်တၢၼ်ႇႁိုဝ်ၵေႃႈယဝ်ႉ မၼ်းၸၢႆးၵေႃႈ တေဢွၵ်ႇၶၢဝ်းတၢင်းၵႂႃႇ တေႃႇပေႃးႁၼ်ၼၢင်းၼၵႃးၼၼ်ႉၼႆၶႃႈယဝ်ႉ။ မၼ်းၸၢႆးၵေႃႈ ႁဵတ်းၸွမ်းၼင်ႇမၼ်းလၢတ်ႈသေ ဢွၵ်ႇၶၢဝ်းတၢင်း တွၼ်ႈတႃႇၸွမ်းႁႃ ၼၢင်းၼၵႃးၼၼ်ႉ ႁႂ်ႈပေႃးထူပ်းၼႆၶႃႈယဝ်ႉ။ ၽၢၼ်ႇၵႂႃႇလၢႆဝၼ်းသေ ပူၼ်ႉမႃးႁိုင်ယဝ်ႉလႄႈ လၢႆလိူၼ်လၢႆပီယဝ်ႉလႄႈ မၼ်းၸၢႆးၵေႃႈ ဢွၵ်ႇၶၢဝ်းတၢင်းယူႇႁဵတ်းၼၼ်တိၵ်းတိၵ်း တေႃႇပေႃးထိုင်လႄႈ မၼ်းၸၢႆးၵေႃႈ ၶတ်းၸႂ်ယူႇၼႆၶႃႈယဝ်ႉ။ ၵူၺ်းၵႃႈဝႃႈ မၼ်းၸၢႆးၶတ်းၸႂ်တၢၼ်ႇႁိုဝ်ၵေႃႈ ဢမ်ႇႁၼ်တီႈယူႇၼၢင်းၼၵႃးၼၼ်ႉလႃးလႃး။ မၼ်းၸၢႆးၵေႃႈ ဝၢႆႇသၢႆႉဝၢႆႇၶႂႃသေ ဝၢႆႇၶိုၼ်ႈဝၢႆႇလူင်း လႄႈ ၸွမ်းႁႃတီႈယူႇၼၢင်းၼၵႃးၼၼ်ႉ တွၼ်ႈတႃႇတေထူပ်းႁၼ်ၼႆၵေႃႈ ဢမ်ႇငၢႆႈငၢႆႈ။ မၼ်းၸၢႆးၵေႃႈ ဢမ်ႇယွမ်းသုမ်းလႄႈ သိုပ်ႇၵႂႃႇတၢင်းၼႃႈတိၵ်းတိၵ်း။ ယူႇၵမ်းၼိုင်ႈ မၼ်းၸၢႆးၵေႃႈ လႆႈမႃးၸုၵ်းသေ တူၺ်းၵႂႃႇတၢင်းၼႃႈ လႆႈႁၼ်ထမ်ႈလႄႈ မၼ်းၸၢႆးဝူၼ်ႉၼႂ်းၸႂ်ဝႃႈ ဢေႃႈ တေပဵၼ်တီႈၼႆႈယဝ်ႉၼေႃႈ၊ တီႈယူႇၼၢင်းၼၵႃးၼႆႉ ၸႂ်ႈဢမ်ႇၸႂ်ႈ ပႂ်ႉၶဝ်ႈၵႂႃႇတူၺ်းလူးဢႃႈ ၼႆသေ မၼ်းၸၢႆးၵေႃႈ လႆႈၶဝ်ႈၵႂႃႇတူၺ်း တီႈၼႂ်းၼၼ်ႉၵမ်းလဵဝ်ၼႆၶႃႈယဝ်ႉ။ ပေႃးဝႃႈမၼ်းၸၢႆးၶဝ်ႈၵႂႃႇၼႆၵေႃႈ မၼ်းၵေႃႈလႆႈႁၼ်မိူၼ်ၼင်ႇ မၼ်းၸၢႆးဝူၼ်ႉဝႆႉလႄႈ မၼ်းၸၢႆးၵေႃႈ လႆႈႁွင်ႉႁႃၼၢင်းၼၵႃးၼၼ်ႉၵမ်းလဵဝ်။ ၸဝ်ႈၼၢင်းၼၵႃးဢွၼ်ႇ၊ ၶႃႈမႃးႁႃၸဝ်ႈယဝ်ႉ၊ ၸဝ်ႈမီးယူႇလႂ်၊ ဢွၵ်ႇမႃး ၼႄတူဝ်ပၼ်ၶႃႈႁၼ်လႄႈ ၼႆသေ မၼ်းၸၢႆးၵေႃႈ ၵႂႃႇတၢင်းၼႃႈသေ ၵႂႃႇၸွမ်းႁႃၼၢင်းၼၵႃးၼၼ်ႉယူႇယဝ်ႉ။ ၼၢင်းၼၵႃးၼၼ်ႉၵေႃႈ ၶၢဝ်းယၢမ်းၵေႃႈ ၽၢၼ်ႇမႃးႁိုင်လႄႈ ၼၵႃးၼၼ်ႉၵေႃႈ တူဝ်ယႂ်ႇၶိုၼ်ႈမႃးလႄႈ ပဵၼ်ၼၼ် ၸၢႆးၵႃႇလၼ်ႇၼၼ်ႉၵေႃႈ ၵူဝ်ၵႂႃႇၵမ်းလဵဝ်။ ၵူၺ်းၵႃႈဝႃႈ ၸၢႆးၵႃႇလၼ်ႇၼၼ်ႉ ပိၵ်ႉၼႃႈပိၵ်ႉတႃဝႆႉလႄႈ ၼၢင်းၼၵႃးၼၼ်ႉ ဢမ်ႇတွင်းမၼ်းၼႆၶႃႈယဝ်ႉ။ ၸၢႆးၵႃႇလၼ်ႇၼၼ်ႉၵေႃႈ လႆႈယိပ်းႁွၵ်ႇတီႈမၼ်းပႃးမႃးသေ ၶႄတူဝ်ဝႆႉယူႇၼႆၶႃႈယဝ်ႉ။ ၵူၺ်းၵႃႈဝႃႈ ၼၵႃးၼၼ်ႉၵေႃႈ တူဝ်ယႂ်ႇၼႃႇလႄႈ ၽတ်ႉဢဝ်ၸၢႆးၵႃႇလၼ်ႇၼၼ်ႉၵေႃႈ တူၵ်းၵႂႃႇသေ ႁွၵ်ႇၼၼ်ႉၵေႃႈ လႆႈတူၵ်းၵႆမၼ်းၸၢႆးဝႆႉၼႆၶႃႈဢေႃႈ။ ၼၵႃးၼၼ်ႉၵေႃႈ လႆႈလိူၼ်ႈမႃးႁႃမၼ်းၸၢႆးသေ ၽႃႈဢၼ်ပူၵ်းဝႆႉတီႈႁူဝ်ၸၢႆးၵႃႇလၼ်ႇၼၼ်ႉၵေႃႈ လႆႈလုတ်ႈတူၵ်းသေ ၼၵႃးၼၼ်ႉၵေႃႈ လႆႈမႃးတူၺ်းမၼ်းၸၢႆးသေ သုတ်ႇဢၢႆတူဝ်မၼ်းၸၢႆး ၵႂႃႇၵႂႃႇမႃးမႃးယူႇၼႆၶႃႈယဝ်ႉ။ ၽိူဝ်ႇၵမ်းၼၼ်ႉ ၼၵႃးၼၼ်ႉ လႆႈသုတ်ႇဢၢႆတူဝ်မၼ်းၸၢႆးသေ လႆႈတွင်းဝႃႈ မၼ်းၸၢႆးၼႆႉ ယၢမ်ႈၸွႆႈဢသၢၵ်ႈမၼ်းမႃး ၼႂ်းမိုဝ်းလုၵ်ႈဢွၼ်ႇသၢမ်ၵေႃႉၼၼ်ႉသေ ၼၢင်းၼၵႃးၼၼ်ႉၵေႃႈ ဢမ်ႇႁဵတ်းသင်။ ၵူၺ်းၵႃႈဝႃႈ ၸၢႆးၵႃႇလၼ်ႇ လူၺ်ႈၵႂၢမ်းတူၵ်းၸႂ်လႄႈ လႆႈဢဝ်ႁွၵ်ႇၼၼ်ႉသေ မႃးတႅင်းသႂ်ႇပၼ်ၼၵႃးၼၼ်ႉ ယဝ်ႉၵေႃႈ လဵၼ်ႈၵႂႃႇလဵၼ်ႈမႃးလႄႈ မၼ်းၸၢႆးၵေႃႈ တင်းၵူဝ်တင်းႁေသေ လိုမ်းတူဝ်လိုမ်းၶိင်းၵႂႃႇ ဢမ်ႇႁူႉဝႃႈ ၼၢင်းၼၵႃးၼၼ်ႉ ပဵၼ်ဢၼ်မၼ်းၸွမ်းႁႃမႃး လၢႆပီလၢႆလိူၼ်ၼႆၶႃႈယဝ်ႉ။ ၽိူဝ်ႇမၼ်းႁၼ် ႁွႆးၸဵပ်းတီႈလင်ၼၵႃးၼၼ်ႉသေ မၼ်းၸၢႆးၵေႃႈ ပဵၼ်ဢၼ်တူၵ်းၸႂ်တႄႉတႄႉ။ မၼ်းဝႃႈ ဢမ်ႇၶႂ်ႈယုမ်ႇ ပဵၼ်ၵႂႃႇဢမ်ႇလႆႈ ဝႃႈတေပဵၼ်သူၼႆသေ မၼ်းၸၢႆးၵေႃႈ လႆႈတွင်းတီႈႁွႆးၸဵပ်းၼၢင်းၼၵႃးၼၼ်ႉယူႇယဝ်ႉ။ ၼၢင်းၼၵႃးၼၼ်ႉၵေႃႈ ပဵၼ်တူဝ်လဵဝ်ၵၼ်တင်းငူးၶဵဝ်ဢွၼ်ႇ ဢၼ်မၼ်းၸၢႆးလႆႈၸွႆႈဝၼ်းၼၼ်ႉၼႆၶႃႈဢေႃႈ။ မၼ်းၸၢႆးၵေႃႈ ပဵၼ်ဢၼ်တူၵ်းၸႂ်သေ လိုမ်းတူဝ်လိုမ်းၶိင်းၵႂႃႇၵမ်းလဵဝ်ၼႆၶႃႈယဝ်ႉ။ ၵူၺ်းၵႃႈ မၼ်းၸၢႆးၵေႃႈ လႆႈႁူႉၸိူင်ႉၼၼ်သေ လႅၼ်ႈၶဝ်ႈၵႂႃႇႁႃၼၢင်းၼၵႃးၼၼ်ႉဝႃႈ ၶႂၢင်းပၼ်ႁဝ်းၼႃႈ၊ ႁဝ်းဢမ်ႇလႆႈတင်ႈၸႂ် ယွၼ်ႉပိူဝ်ႈႁဝ်းၵူဝ်သေ ႁဝ်းႁဵတ်းၵႂႃႇၵူၺ်း၊ ႁဝ်းဢမ်ႇလႆႈတင်ႈၸႂ်တႄႉတႄႉဢေႃႈ ၼႆသေ မၼ်းၸၢႆးပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ်သေ ႁွင်ႉႁႆႈယူႇၼႆၶႃႈယဝ်ႉ။ ၵမ်းၼၼ်ႉ ၼၢင်းၼၵႃးၵေႃႈ လႆႈၽၢၼ်ႇသၢင်း ပဵၼ်ႁၢင်ႈၼၢင်း တီႈဢၼ်မၼ်းထူပ်းမႃး မိူဝ်ႈဝၼ်းပူၼ်ႉသေ မၼ်းၼၢင်းၵေႃႈ လႆႈယိပ်းၵႅမ်ႈမၼ်းၸၢႆးသေ ၸဵတ်ႉပၼ်ၼမ်ႉတႃ ၸၢႆးၵႃႇလၼ်ႇၼၼ်ႉ ၼႆယူႇၶႃႈယဝ်ႉ။ မႂ်ႇသုင် ၵႃႇလၼ်ႇ၊ ယိၼ်းၸူမ်းလႆႈထူပ်းၵၼ်ထႅင်ႈပွၵ်ႈၼိုင်ႈၼႃႈ။ ထိုင်ဝႃႈႁဝ်းဢမ်ႇလႆႈယူႇၼႂ်းမိူင်းၵူၼ်းၼႆႉၵေႃႈယဝ်ႉ။ ၼၢင်းၼၵႃးၼၼ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇၵမ်းလဵဝ်ၼႆၶႃႈယဝ်ႉ။ ၸၢႆးၵႃႇလၼ်ႇၼၼ်ႉၵေႃႈ တိူဝ်ႉဢူၵ်းတိူဝ်ႉၸႂ်သေ ႁွင်ႉႁႆႈယူႇသေတႃႉၵေႃႈ မၼ်းၼၢင်းၵေႃႈ ဢမ်ႇတိုၼ်ႇၶိုၼ်ႈမႃး။ ယွၼ်ႉပိူဝ်ႈၸိူင်ႉၼႆသေ ဢပုမ်ႇဢၼ်ၼႆႉၵေႃႈ သွၼ်ႁႂ်ႈႁဝ်းႁူႉဝႃႈ လွင်ႈၸႂ်ႉသတိလႄႈ ဝီႇရိယၼႆႉ မၼ်းလွင်ႈယႂ်ႇတႄႉတႄႉ။ ပေႃးၵုမ်ႇၸႂ်ႉတေႃးသလႄႈ လွင်ႈၵူဝ်လွင်ႈႁေယူႇလွင်ႈလဵဝ် ၸႂ်ႉတေႃးသဢၼ်လဵဝ်သေ တႅပ်းသိၼ်ၸႂ် ၼႂ်းၸၢတ်ႈပၢၼ်ၵူၺ်းၵေႃႈ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ဝႆႉသတိလႄႈ ဝီႇရိယၼႆႉ ပဵၼ်ဢၼ်လမ်ႇလွင်ႈတႄႉတႄႉၼႆၶႃႈဢေႃႈ။ ဢပုမ်ႇႁူဝ်ၼႆႉၵေႃႈ သွၼ်ႁႂ်ႈႁဝ်းႁူႉ လၢႆလၢႆလွင်ႈလႄႈ လၢႆလၢႆမဵဝ်းၼႆၶႃႈဢေႃႈ။ ပေႃးဢမ်ႇမီးသတိလႄႈ တၢင်းဝူၼ်ႉၼႆၵေႃႈ ၸႂ်ႉတေႃးသဢၼ်လဵဝ်ၵူၺ်း တတ်းသိၼ်ၸႂ်ၼႂ်းၸၢတ်ႈပၢၼ်ၵူၼ်းႁဝ်းၵေႃႈ ၸၢင်ႈသုမ်းၵေႃႉႁၵ်ႉလႄႈ ၵေႃႉႁဝ်းႁၵ်ႉ ၼၼ်ႉၵေႃႈ ၵေႃႉႁၵ်ႉႁဝ်းလႄႈ ၵူႈမဵဝ်းမဵဝ်း ၼႂ်းၸၢတ်ႈပၢၼ်ႁဝ်းၵႂႃႇၼႆၶႃႈဢေႃႈ။ ၸိူင်းႁူဝ်ၼႆႉၵေႃႈ ႁဵတ်းပဵၼ်တွၼ်ႈသွၼ်သေ ဢပုမ်ႇႁူဝ်ၼႆႉၵေႃႈ ပဵၼ်တွၼ်ႈသွၼ် တွၼ်ႈတႃႇၵူၼ်းၵူႈၵေႃႉ ဢမ်ႇၸႂ်ႉသတိလႄႈတၢင်းဝူၼ်ႉ ႁဵတ်းလူင်းၵႂႃႇၵူႈမဵဝ်းၼၼ်ႉ။ သင်ၸိူဝ်ႉဝႃႈ ၸႂ်ႉသတိလႄႈတၢင်းဝူၼ်ႉ ႁဵတ်းၵႂႃႇၼႆ မၼ်းတေဢမ်ႇမီးလွင်ႈၽိတ်းပိူင်ႈမႃးၸိူင်ႉၼႆ။ သတိလႄႈဝီႇရိယၼႆႉ လွင်ႈယႂ်ႇတႄႉတႄႉၶႃႈ။ ယႃႇပေလိုမ်းဝႆႉ သတိလႄႈဝီႇရိယၵၼ်ၶႃႈၼႃႈ။ မႂ်ႇသုင်ၶႃႈ။ ဢပုမ်ႇတွၼ်ႈ ၸၢႆးၵႃႇလၼ်ႇလႄႈ ၼၢင်းၼၵႃးဢွၼ်ႇၼႆႉၵေႃႈ လႆႈသုတ်းယဝ်ႉၵႂႃႇတီႈၼႆႈၶႃႈဢေႃႈ။ တွၼ်ႈတႃႇတွၼ်ႈတေမႃးၼႆႉၵေႃႈ ယွၼ်းႁႂ်ႈပီႈၼွင်ႉလႄႈ တႆးၵေႃႉဢူၺ်းသေႇၶဝ်ၵူႈၵေႃႉ ၵူတ်းလၢႆႉလႄႈ ၵူတ်းသျႄး ၵူတ်းတိတ်းတၢမ်းပၼ် ၼႂ်းၶျွင်ႈယူႇထုပ်ႉၶႃႈသေၵမ်း။ သင်ၸိူဝ်ႉဝႃႈ ၶႃႈလၢတ်ႈၽိတ်းၵႂႃႇလႄႈ လၢတ်ႈဢမ်ႇပေႃးထုၵ်ႇၸႂ်ၼႆသေတႃႉၵေႃႈ ယွၼ်းၶႂၢင်ႉယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ။